ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼႄ လၢႆးႁဵတ်းလူဝ်ႇၵူဝ်ႇၼႆႉၶႃႈၼေႃႈ၊ လူဝ်ႇၵူဝ်ႇၼႂ်းၾူၼ်းၼႆႉၶႃႈၼေႃႈ။ လူဝ်ႇၵူဝ်ႇၶႃႈ ဢၼ်တင်ႈသႂ်ႇၼႃႈၽဵတ်ႉၼၼ်ႉၵေႃႈ ၶႂ်ႈသႂ်ႇၼႃႈၽဵတ်ႉႁဝ်းၵေႃႈလႆႈၼႆႉၶႃႈၼေႃႈ။ ဢၼ်ပဵၼ်ႁၢင်ႈၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ ႁဝ်းၶႃႈတေမႃးႁဵတ်းၼႆႉၶႃႈၼေႃႈ၊ ႁႂ်ႈမၼ်းပဵၼ်လူဝ်ႇၵူဝ်ႇတႆးၼႆႉၶႃႈၼေႃႈ၊ တႅမ်ႈလိၵ်ႈတႆးၼႆႉၶႃႈ။ ႁဝ်းၶႃႈတေမႃးႁဵတ်းၼႂ်းဢႅပ်ႉဢၼ်ၼႆႉၶႃႈၼေႃႈ၊ ဢၼ်ၼႆႉၶႃႈ။ ဢႅပ်ႉဢၼ်ၼႆႉ လူတ်ႇမႃးၼႂ်း ပလေးသတူဝ်း ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶဝ်ႈၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၼႃႈတႃတေပဵၼ်ၸိူင်ႉၼႆ ဢၼ်ၼႆႉၶႃႈၼေႃႈ။ ပေႃးယဝ်ႉ တေမႃးၸိူင်ႉၼႆၼႆႉၶႃႈၼေႃႈ။ ၼႆႉပဵၼ်ပိုၼ်းတၢင်းလင်မၼ်း၊ ပိုၼ်းတၢင်းလင်မၼ်းၼႆႉ ႁဝ်းၵေႃႈလိူၵ်ႈထႅင်ႈတီႈၼိုင်ႈၵေႃႈလႆႈၼႆႉၶႃႈၼေႃႈ။ ၵေႃႈဝႃႈ ႁဝ်းၶႃႈတေမႃးတႅမ်ႈလိၵ်ႈၼႆႉၶႃႈၼေႃႈ။ ႁဝ်းၶႃႈမႃးတႅမ်ႈလိၵ်ႈ ႁဝ်းၶႃႈမႃးၼဵၵ်းတီႈ A ၼႆႉၶႃႈၼေႃႈ။ ၼဵၵ်းတီႈၼႆႈ မႃးၼဵၵ်းတီႈၵမ်တႅမ်ႈၼၼ်ႉၼႆႉၶႃႈ။ ယဝ်ႉၵေႃႈ ၼဵၵ်းတီႈၼႆႈၶႃႈၼေႃႈ။ ၼႆႉၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈဢၼ်ပဵၼ်ၼႂ်း A ၼႆႉၶႃႈၼေႃႈ၊ ၼႂ်း AB ၼႆႉၶႃႈ၊ AB ၾွၼ်ႉ ၼႆႉၶႃႈၼေႃႈ။ ႁဝ်းၶႃႈႁႃတူဝ်လိၵ်ႈမၼ်းၼႆႉၶႃႈၼေႃႈ။ ပေႃးဢမ်ႇပႆႇသႂ်ႇလိၵ်ႈတႆးဝႆႉၼႆၵေႃႈ ႁဵတ်းၼႄဝႆႉယူႇၶႃႈၼေႃႈ၊ လၢႆးသႂ်ႇလိၵ်ႈတႆးမၼ်းၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၶႃႈၼေႃႈ၊ တေမႃးၸိူင်ႉၼႆၼႆႉၶႃႈၼေႃႈ။ တေလႆႈပဵၼ်တူဝ်ၼႆႉပႅတ်ႈ။ ယဝ်ႉၵေႃႈ ၶႃႈတေမႃးသႂ်ႇ တႅင်ႇသႂ်ႇဢိတ်းဢိတ်းၼႆႉၶႃႈၼေႃႈ။ ႁဝ်းၶႃႈၶိုၼ်းမႃးၼႃႈသွင်ၼႆႉၶႃႈၼေႃႈ၊ ၼႃႈဢၼ်ပဵၼ် ယဝ်ႉၵေႃႈ မႃးတီႈဢၼ်ပဵၼ်တုမ်ႇသၢမ်ဢၼ်ထပ်းၵၼ်ဝႆႉၼႆႉၶႃႈၼေႃႈ၊ ဢၼ်မူၼ်းႁေ ဢၼ်သီၸဵင်ႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶႃႈတေမႃးၼဵၵ်းဢၼ်ၼႆႉၶႃႈၼေႃႈ။ မၼ်းၸိုဝ်ႈဝႃႈ မၼ်းယၢဝ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶိုၼ်းၸၼ် လဵၵ်ႉပႅတ်ႈဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဵတ်းၼႆၼႆႉ တေလႆႈၸႂ်ယဵၼ်ယဵၼ်ဢိတ်းၼိုင်ႈၶႃႈၼေႃႈ။ ႁဵတ်းလွႆးလွႆးၼႆၶႃႈၼေႃႈ ပေႃးၶႂ်ႈမၼ်းပဵၼ် ပေႃးၶႂ်ႈႁဵတ်းၼႅတ်ႈၵေႃႈ မၼ်းတေ ၼႆၶႃႈၼေႃႈ။ တေလႆႈၸိူင်ႉၼႆၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းမႃးႁဵတ်းႁႂ်ႈမၼ်းဢွၵ်ႇမႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၼႆၶႃႈၼေႃႈ။ ၵူၺ်းၵႃႈ ပေႃးမိုဝ်းသိုဝ်ႈလီ တေၶႅၼ်းဢိတ်းၼိုင်ႈၶႃႈၼေႃႈ။ ၵူၺ်းၵႃႈ မိုဝ်းၶႃႈ ဢမ်ႇပေႃးသိုဝ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးႁဵတ်းႁႂ်ႈမၼ်းပဵင်းၵၼ်ၼႆၶႃႈၼေႃႈ။ ႁဝ်းၶႃႈမႃးႁဵတ်းႁႂ်ႈပဵင်းၵၼ်ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ပေႃးလႆႈၸိူင်ႉၼႆယဝ်ႉ ႁဝ်းၶႃႈမႃးတၢင်းၼိူဝ်ၼႆႉၶႃႈၼေႃႈ။ တီႈၼႆႈၶႃႈ ႁဝ်းၶႃႈမႃးၶတ်းသွင်ႈဝႆႉၶႃႈၼေႃႈ။ ၼင်ႇႁဝ်းၶႃႈတေဢမ်ႇတဵၵ်းၺႃးၼႆၶႃႈၼေႃႈ။ ၼႆႉၶႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေမႃးတႅမ်ႈသႂ်ႇထႅင်ႈသွင်တူဝ်ၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးႁူၼ်လင်ၶႃႈ။ ၶိုၼ်းမႃးႁူၼ်လင်ႁေ ၶိုၼ်းမႃးၼဵၵ်းတီႈဢပွင်းၼႆၶႃႈၼေႃႈ။ ၶိုၼ်းမႃးၼဵၵ်းတီႈၵမ်ၸိုမ်းၼႆ။ ၼႆႉၶႃႈၼေႃႈ တေလႆႈၸိူင်ႉၼႆၼႆႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းမႃးတီႈပိၼ်ႇလိၵ်ႈၶႃႈၼေႃႈ။ ၶိုၼ်းမႃးတီႈပိၼ်ႇလိၵ်ႈႁေ ၼႆႉၶႃႈ။ ၼႆႉၶႃႈၼေႃႈ ယူႇတီႈႁဝ်းၶႃႈၶႂ်ႈဝၢင်းဝႆႉၶႃႈၼေႃႈ တေဝၢင်းတူဝ်လိၵ်ႈၸိူင်ႉႁိုဝ်ၼႆၶႃႈၼေႃႈ။ ၼႆႉၶႃႈၼေႃႈ ၶူမ်ၶိုၵ်ႉၶႅမ်ႉ။ ပေႃးယဝ်ႉၵေႃႈ ၶႃႈတေၶိုၼ်းတတ်းသႂ်ႇထႅင်ႈဢၼ်ၼိုင်ႈၼႆၶႃႈၼေႃႈ။ သႂ်ႇၼႆႉလဵၵ်ႉဢွၼ်ႇတီႈၼႆႉ။ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေႁဵတ်းၸိူင်ႉၼႆၶႃႈၼေႃႈ၊ ၶႂ်ႈသႂ်ႇၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈတေဢဝ်ၸိုဝ်ႈတီႈၼႆႈၵေႃႈလႆႈၼႆၶႃႈၼေႃႈ။ တေလႆႈၸိူင်ႉၼႆၼႆၶႃႈၼေႃႈ။ လႄႈၵေႃႈဝႃႈ ယူႇတီႈၵျိူၵ်ႈၽႂ်ၵျိူၵ်ႈမၼ်းၼႆၶႃႈၼေႃႈ။ ဢဝ်ၼႆႉၵေႃႈ ၶႃႈတေဢမ်ႇသႂ်ႇယဝ်ႉၼႆၶႃႈၼႆႉ။ တေၸိူင်ႉၼႆၼႆၶႃႈၼေႃႈ။ တေလႆႈမွၵ်ႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈ ၶႃႈတေၶိုၼ်းမႃးတၢင်းၼိူဝ်ၼႆႉၶႃႈၼေႃႈ။ မႃးတီႈမိူဝ်ႈၵႆႈၶႃႈ။ ယဝ်ႉၵေႃႈ ၶႃႈမႃးၼဵၵ်းတီႈဢမျွၵ်ႈဢပွင်းလေႃးၵၼ် ယဝ်ႉၵေႃႈ ၶိုၼ်းၼဵၵ်းၵၼ်ၼႆၶႃႈၼေႃႈ။ ႁႂ်ႈမၼ်းႁူမ်ႈၵၼ်မူတ်းၼႆၶႃႈၼေႃႈ။ ၼႆၶႃႈ ႁူမ်ႈၵၼ်လႆႈမူတ်းယဝ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃးတီႈမိူဝ်ႈၵႆႈၶႃႈ တီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶႃႈမႃးလိူၵ်ႈပၼ်တူင်ႇမူၼ်းၼႆၶႃႈၼေႃႈ။ လိူၵ်ႈပၼ်တူင်ႇမူၼ်း ႁႂ်ႈပဵၼ်သီလမ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈလိူၵ်ႈသီမၼ်းၼႆၶႃႈၼေႃႈ။ လိူၵ်ႈသီမၼ်းၵွၼ်ႇၶႃႈ။ ၼႆႉၶႃႈ တေလိူၵ်ႈသီမၼ်း လိူၵ်ႈပဵၼ်သီလမ် ၼႆၶႃႈ။ ယဝ်ႉၵေႃႈ ၶိုၼ်းဢဝ်ႁႂ်ႈမၼ်းယူႇတၢင်းလင်ၼႆႉ ႁဝ်းၶႃႈၶိုၼ်းမႃးၼဵၵ်းဢၼ်ၼႆႉၶႃႈ။ ဢၼ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ တေလႆႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ တေလႆႈမွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈၵေႃႈၶိုၼ်းမႃးဢဝ်တီႈပုင်ႇၼႆႉၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၶႃႈႁဵတ်းဝႆႉၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ။ ၼႆႉၶႃႈၼေႃႈ။ ဢေႃႈၶႃႈၼေႃႈ တေလႆႈမွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၵေႃႈၶတ်းသေႃးမၼ်းဝႆႉၼႆၶႃႈၼေႃႈ။ ၶတ်းသေႃးမၼ်းဝႆႉ ႁဝ်းၶႃႈမႃး တေလႆႈမွၵ်ႈၼႆႉၼႆၶႃႈၼေႃႈ။ ပေႃးလႆႈမွၵ်ႈၼႆႉၵေႃႈ ႁဝ်းၶႃႈၵေႃႈၶိုၼ်း ပေႃးၶႂ်ႈလႆႈဢၼ်ပဵၼ်တုမ်ႇမူၼ်းမူၼ်းၼႆၵေႃႈ ႁဝ်းၶႃႈၵေႃႈၶိုၼ်းမႃးလၢႆႈပိုၼ်ႉမၼ်း မႃးတၢင်းၼႂ်းသုတ်းသုတ်းၶႃႈ ထႅဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼႆႉလိူၵ်ႈသီပိုၼ်ႉမၼ်းၼႆၶႃႈၼေႃႈ။ ၶႃႈလိူၵ်ႈပိုၼ်ႉတၢင်းလင်မၼ်းၸိူင်ႉႁိုဝ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈတေဢဝ်ဢၼ်ၼႆႉၼႆၶႃႈၼေႃႈ။ ပေႃးဢဝ်ၼႆႉ ႁဝ်းၶႃႈတေလႆႈလူဝ်ႇၵူဝ်ႇၼႆၵေႃႈၼႆၶႃႈၼေႃႈ။ ယဝ်ႉၶႃႈတေသူင်ႇပၼ်တႆးၵေႃႉၼႆၶႃႈၼေႃႈ။ ႁဝ်းၶႃႈၵေႃႈၶိုၼ်းမႃးၼဵၵ်းတီႈၼႆႈၶႃႈ။ ပေႃးဢဝ်ဢွၵ်ႇ မႃးၼဵၵ်းတီႈၼႆႈၶႃႈၼေႃႈ။ ၵူဝ်ၵေႃႉၶဝ်မၼ်းၼႆႉၶႃႈ။ ၼဵၵ်းဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းတၢင်းၼိူဝ်ၶႃႈၼေႃႈ။ ဢၼ်ပွတ်းပွတ်းၼႃႇ တီႈၼႆႈၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေဢဝ်ဢၼ်သႂ်ႇပိုၼ်ႉမၼ်းဢၼ်ၼိုင်ႈၼႆၶႃႈၼေႃႈ။ ဢၼ်သႂ်ႇပိုၼ်ႉမၼ်း ဢၼ်မီးပိုၼ်ႉမၼ်းဢၼ်ၼိုင်ႈၼႆၵေႃႈ ႁဝ်းၶႃႈဢၼ်ၼႆႉၵေႃႈ ႁဝ်းၶႃႈမႃးၼဵၵ်းတီႈမိူဝ်ႈၵႆႈၼႆႉ ၶိုၼ်းၼဵၵ်းဢၼ်ၼႆႉၶႃႈၼေႃႈ။ ႁဝ်းၶႃႈ လၢႆးႁဵတ်းမၼ်းၵေႃႈ မီးၸိူင်ႉၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၼႂ်းၶႅပ်းႁၢင်ႈၶႃႈၼေႃႈ။ ၼႆႉၶႃႈၼေႃႈ။ ၶႃႈမႃးတူၺ်းၼႂ်းၶႅပ်းႁၢင်ႈ။ တူၺ်းဢမ်ႇလႆႈၼႃႇၶႃႈၼေႃႈ။ ဢေႃႈၶႃႈ တေလႆႈမွၵ်ႈၸိူင်ႉၼႆၼႆၶႃႈၼေႃႈ။ လၢႆးမၼ်းၵေႃႈ လၢႆးႁဵတ်းမၼ်းမီးဝႆႉၸိူင်ႉၼႆၵေႃႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မႂ်ႇသုင်ဢူၺ်းၵေႃႉၵူႈၵေႃႉၶႃႈၼေႃႈ။ ႁဵတ်းၼႂ်းဢႅပ်ႉၼႆႉၶႃႈၼေႃႈ၊ ဢႅပ်ႉၼႆႉ လူတ်ႇဢဝ်လႆႈၼႂ်း ပလေးသတူဝ်း ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶႃႈ၊ ယိၼ်းလီယိၼ်းၸူမ်းၶႃႈၼေႃႈ တီႈၶဝ်ႈတူၺ်းၶလိပ်ႉၶႃႈႁဝ်းၼႆႉၶႃႈၼေႃႈ။ တေမီးၶလိပ်ႉမႂ်ႇမႂ်ႇမႃးဝႃႈၼႆ ထႅင်ႈတင်းၼမ်ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။